မၢႆထိုင်ဝႃႈ တၢင်းသိူဝ်းၼၼ်ႉ ယႃႇပေၵႂႃႇႁႃၵႆ ႁႃၶိုၼ်းတီႈၼႂ်းတူဝ်ၸဝ်ႈၵဝ်ႇၼႆ ၶႃႈတေဢဝ်ပုမ်ႇမၼ်းၼိုင်ႈ မႃးလၢတ်ႈၼႄပီႈၼွင်ႉၶဝ်ယူႇ။ မီးတႃႇပွၵ်ႈၼိုင်ႈ ၸင်ႇမီးၵူၼ်းဢၼ်ၸွပ်ႇၶၢဝ်ႇ လွင်ႈၵူၼ်းႁႅမ်ၵၼ်တၢႆ။ ၵူၼ်းဢၼ်ၸွပ်ႇၶၢဝ်ႇ လွင်ႈၵူၼ်းႁႅမ်ၵူၼ်းတၢႆၼၼ်ႉ ၸင်ႇၵႂႃႇတီႈပွႆးပၢင်သွမ်း ဢၼ်တီႈၵူၼ်းဢၼ်တၢႆၵႂႃႇၼၼ်ႉ။ မိူဝ်ႈဝႃႈမၼ်းၶဝ်ႈၵႂႃႇၼႂ်းပၢင်သွမ်းဢၼ်ၼၼ်ႉယဝ်ႉ မၼ်းၵေႃႈၵႂႃႇတူၺ်းၼႂ်းပၢင်သွမ်းဢၼ်ၼၼ်ႉ မီးဢၼ်လႂ်ပႅၵ်ႇပိူင်ႈ မီးဢၼ်လႂ်ပႅၵ်ႇတႃၼႆသေ မၼ်းၵႂႃႇၼင်ႈတီႈၽိူၼ်ဢၼ်ၵိၼ်ၶဝ်ႈၼၼ်ႉသေ တူၺ်းၵူၼ်းၼႂ်းပွႆးၼၼ်ႉယူႇ။ ၵမ်းၼၼ်ႉ မီးၵူၼ်းၵေႃႉၼိုင်ႈ မႃးၼင်ႈၽိူၼ်ႁိမ်းမၼ်းၼၼ်ႉ မၼ်းၼင်ႈသေတူၺ်းမၼ်းယူႇ။ ၵမ်းၼၼ်ႉ မၼ်းၵေႃႈဝႃႈ ၵူၼ်းၵေႃႉၼႆႉ တေပဵၼ်ၽႂ်ၼႆသေ မၼ်းၸင်ႇၶဝ်ႈၵႂႃႇထၢမ်တူၺ်းၵူၼ်းၵေႃႉၼၼ်ႉ ၵႂႃႇထၢမ်ဝႃႈ မႂ်းလႄႈတင်းၵူၼ်းတၢႆၼႆႉ သႅင်ႇၵၼ်သင်။ ၵူၼ်းၵေႃႉၼၼ်ႉၵေႃႈတွပ်ႇဝႃႈ ဢမ်ႇသႅင်ႇၵၼ်သင်။ မႂ်းလႄႈၵူၼ်းတၢႆၼႆႉ ပဵၼ်ပီႈၼွင်ႉၵၼ်ႁႃႉ။ မၼ်းၵေႃႈတွပ်ႇဝႃႈ ဢမ်ႇၸႂ်ႈပီႈၼွင်ႉၵၼ်။ ပဵၼ်တႆးၵေႃႉၵၼ်ႁႃႉ။ ဢမ်ႇၸႂ်ႈတႆးၵေႃႉၵၼ်။ ပဵၼ်ၵူၼ်းႁူႉၸၵ်းၵၼ်ႁႃႉ။ ဢမ်ႇၸႂ်ႈၵူၼ်းႁူႉၸၵ်းၵၼ်။ ပေႃးၼၼ် ပဵၼ်သင်ၵၼ်လႃႇ။ ၵူၼ်းၵေႃႉၼၼ်ႉၵေႃႈတွပ်ႇဝႃႈ ဢမ်ႇပဵၼ်သင်ၵၼ်။ ၼႂ်းၸႂ်ၵူၼ်းၸွပ်ႇၶၢဝ်ႇၼၼ်ႉတႄႉ ၶႆႈၸႂ်ပိူင်ပိူင်ဝႆႉ ၼိူဝ်ဢၢႆႈၵေႃႉၼႆႉယဝ်ႉ။ ၵမ်းၼၼ်ႉ ၵူၼ်းဢၼ်ၸွပ်ႇၶၢဝ်ႇၼၼ်ႉ ၸင်ႇၶိုၼ်းဝႃႈ ပေႃးဢမ်ႇသႅင်ႇၵၼ်သင် ပဵၼ်သင် မႂ်းသမ်ႉမႃးပွႆးပၢင်သွမ်းမၼ်းၼႆလႃႇ ၼႆတင်းမၼ်း။ ၵမ်းၼၼ်ႉ ဢၼ်ပဵၼ်ၵူၼ်းၵေႃႉၼၼ်ႉၵေႃႈ ၸင်ႇၶိုၼ်းတွပ်ႇဝႃႈ ႁႃႉ သြႃႇၶႃႈ သြႃႇ ဢမ်ႇတွင်းၶႃႈ ၶႃႈၼႆႉပဵၼ်ၵူၼ်းၶပ်းလူတ်ႉပၼ်သြႃႇႁဝ်း ဢၼ်သြႃႇႁဝ်းၸၢင်ႈမႃးၼၼ်ႉဢေႃႈ ၼႆတင်းမၼ်းယူႇ။ မၼ်းၵေႃႈယၢႆႉယၢႆႉႁူဝ်မၼ်းသေ ဢွၵ်ႇၵႂႃႇတီႈၼၼ်ႈ။ တင်းၽဝႁဝ်းလႄႈ ဢပုမ်ႇၼႆႉၵေႃႈ မၢင်ပွၵ်ႈမႃးမိူၼ်ၼၼ်ၵူၺ်း။ မၢင်ပွၵ်ႈမႃးလႂ်မႃး ႁဝ်းဢမ်ႇတူၺ်းတီႈဢၼ်ၸမ်တူဝ်ႁဝ်း ႁဝ်းတူၺ်းၶၢမ်ႈပူၼ်ႉမၼ်းၵႂႃႇ ဢၼ်ၸမ်တူဝ်ႁဝ်း။ ႁဝ်းဢမ်ႇဝူၼ်ႉမႅၼ်ႈဢၼ်ၸမ်တူဝ်ႁဝ်း။ တီႈတႄႉတၢင်းသိူဝ်းၼၼ်ႉ မၼ်းမီးၼႂ်းၸႂ်ႁဝ်း မၼ်းတေပဵၼ်ၸႂ်ႁဝ်း ႁဵတ်းဢွၵ်ႇၶိုၼ်ႈၼႂ်းၸႂ်ႁဝ်းၵူၺ်း။ ပေႃးဝႃႈႁဝ်းၵုမ်ႇၵႂႃႇႁႃတၢင်းၼွၵ်ႈမၼ်းလႄႈ ႁဝ်းၸင်ႇဢမ်ႇမီးလွင်ႈၵတ်းယဵၼ်ၸႂ်။ လူဝ်ႇလႆႈတူၺ်းဢၼ်မီးၸမ်ၸဝ်ႈၵဝ်ႇၼၼ်ႉၼႆ။ ဝူၼ်ႉဝႃႈ ၶလိပ်ႉဝၼ်းၼႆႉ တေပၼ်တၢင်းႁူႉပီႈၼွင်ႉၶဝ်သေၼၼ်ႉယူႇ။ ၸဝ်ႈႁဝ်းၸဝ်ႈဢွင်ႇတၢၼ်း မႂ်ႇသုင်ၵူႈၵေႃႉၶႃႈ။